မႂ်ႇသုင်ထိုင် ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၼႂ်းလိူၼ်ၸဵင်မၢႆ 9 ၶမ်ႈ ပီတႆး 2117 ၼီႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇ ၵူၼ်းၸူၼ်ၶမ်းတီႈမႄႈသၢႆ ပၢႆႈၶဝ်ႈတႃႈၶီႈလဵၵ်း ၽူႈလႂ်ထူပ်းႁၼ် တေၶျႃႉသူ 50,000 ဝၢတ်ႇ ၼႆၼၼ်ႉသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 11 ပီ 2022 ၼၼ်ႉ ၶၢဝ်ႇထႆး မႄႈသၢႆ ၽရႅတ်ႉ တႅမ်ႈမွၵ်ႇၵႂႃႇဝႃႈ မီးၵူၼ်းၸၵ်ႉၶုတ်းဢဝ်သၢႆၶေႃးၶမ်း တီႈလၢၼ်ႉၶၢႆၶမ်းတီႈၼိုင်ႈ ဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး မိူင်းထႆးသေ ပၢႆႈၶဝ်ႈၵႂႃႇတၢင်းဝဵင်းတႃႈၶီႈလဵၵ်းလႄႈ ၸဝ်ႈၼႃႈတီႈထႆးၶဝ် တိုၵ်ႉလၢမ်းႁႃ ၽူႈလႂ်ထူပ်းႁၼ် သူင်ႇၶၢဝ်ႇပၼ် ႁႂ်ႈပေႃးတီႉၺွပ်းလႆႈၼၼ်ႉ တေၶျႃႉသူပၼ်ငိုၼ်းထႆး 50,000 ဝၢတ်ႇ ၼႆယဝ်ႉ။ လွင်ႈတၢင်းမၼ်းၸိုင် ပူၼ်ႉမႃး မိူဝ်ႈၼႂ်းဝၼ်းထီႉ 26 လိူၼ်ထူၼ်ႈ 11 ပီ 2022 ယၢမ်းႁူဝ်ၶမ်ႈ မွၵ်ႈ 3 မူင်းပၢႆ မီးၸၢႆးၵေႃႉၼိုင်ႈ ၼုင်ႈသူဝ်ႈယိုတ်ႈသီလမ် ၵူၼ်ႈၵိၼ်းလႄႈ သွၵ်းတိၼ်သီၶၢဝ်သေ ၶဝ်ႈမႃးၼႂ်းလၢၼ်ႉၶၢႆၶမ်း သေလီၾၼ်း။ မၼ်းၸၢႆးယွၼ်းတူၺ်းသၢႆၶေႃးၶမ်း ၼမ်ႉၼၵ်း 5 ဝၢတ်ႇ တၢၼ်ႇငိုၼ်းထႆး 153,500 ဝၢတ်ႇသေ ၸၵ်ႉဢဝ်ၵႂႃႇ။ မၼ်းၸၢႆးၶီႇလူတ်ႉၶိူင်ႈသေ လႅၼ်ႈပၢႆႈပႅတ်ႈ ၼႆယဝ်ႉ။ ၸဝ်ႈၼႃႈတီႈပလိၵ်ႈႁၢၼ်လႄႈ တပ်ႉသိုၵ်းထႆး ၽုၺ်ႇတူၺ်းၵွင်ႈထၢႆႇ CC ၶႅမ်ႇမရႃႇသေ ၸွပ်ႇၸၢမ်းလၢမ်းၸွမ်း ၸင်ႇလႆႈႁူႉဝႃႈ ၵူၼ်းၵေႃႉဢၼ်ယူႇတီႈလင်လၢၼ်ႉၶၢႆတၢင်းၵိၼ် ဢၼ်မီးၼႂ်းပွၵ်ႉ မိူင်းတႅင်းၼိူဝ်သေ ၶၢမ်ႈၼမ်ႉမႄႈသၢႆ ပၢႆႈၶဝ်ႈၵႂႃႇတၢင်းၽင်ႇတႃႈၶီႈလဵၵ်းၼၼ်ႉ ဢၢပ်ႈတေပဵၼ်မၼ်းၸၢႆး။ မၼ်းၸၢႆးၼၼ်ႉ ၸိုဝ်ႈႁွင်ႉဝႃႈ ၼၢႆးသေရိမႃႉသဵင် ဢႃႇယု 34 ပီ ပဵၼ်ၵူၼ်းၸႃႇတိ ၸၼ်ႇထၼပူႇရီႇသေ မႃးယူႇမႄႈသၢႆ။ ၸဝ်ႈၼႃႈတီႈၽၢႆႇထႆး လႆႈယွၼ်းတၢင်းၸွႆႈထႅမ် တီႈၵေႃႇမတီႇသွင်ၽင်ႇမိူင်း TPC ႁႂ်ႈၸွပ်ႇႁႃတီႉၺွပ်းမၼ်းၸၢႆးယဝ်ႉ။ ပၢႆဢမ်ႇၵႃး ယင်းပိုၼ်ၽၢဝ်ႇဝႃႈ ၽူႈလႂ်ထူပ်းႁၼ်ပၼ်ၶၢဝ်ႇ ႁႂ်ႈပေႃးတီႉၺွပ်းလႆႈမၼ်းၸၢႆးၼႆၸိုင် တေၶျႃႉသူပၼ်ငိုၼ်းထႆး 50,000 ဝၢတ်ႇ ၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၵေႃႈ ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၵူႈၵေႃႉယူႇၶႃႈဢေႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၶၢတ်ႇၶၢဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈ ၼႂ်းၶၢဝ်းတၢင်းၼႃႈၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။